ႁႃႉလႄႈ ၵႂႃႇလႄႇသႃႇႁႂ်ႈၵႂႃႇ ၼႂ်းၶဝ်ႈဝဵင်းၵေႃႈ ထိုင်ၼေႃႈ။ ၼႃႇၼႆႉ မီးၽူႈလၵ်ႉယူႇ ဝၢၼ်ႈႁဝ်းၼႆႉဝႃႈ ၼႆႉ။ ဢႃႈ သြႃႇ ၽူင်းၼႆႉ မီးၸိူင်ႉလႂ်။ ဢူဝ်း လၢႆးၶႃႈၼႆႉၵေႃႈ ႁိူၼ်းၼႆႉ သၢမ်သီႇၸၼ်ႉ လူင်းပဵၼ်သဵင်ႈတီႈလူင်ဢႃႈ။ ဢလူဝ်ႇၼႆႉၵေႃႈ ၶၢႆပီႇတူႇပီႇတၢင်ႇတူၼ်ႈၼႃႇ တီႈၼင်ႈတၢင်ႇၼွၼ်း ဢလူဝ်ႇ ၶႅမ်ႉတီႈႁေ။ လၢၼ်ႉၽူင်းၼႆႉ မီးၸိူင်ႉလႂ် လၢၼ်ႉၽူင်းၼႆႉဝႃႈ။ လၢၼ်ႉၽူင်းၼႆႉ ပေႃးႁႃယၢပ်ႇဢေႈ။ မီးၸိူင်ႉလႂ်မႃး ဢူဝ်ႈ ၼႆႉႁၵ်ႉတႄႉ ဢၼ်ၼႆႉဝႃႈ တူဝ်ႁဵတ်းၽူင်းလၢႆမူတ်းဢဝ်။ ယၢႆးလူဝ်ႇသင်ၶႃႈ။ ၶႂ်ႈၼႄမၢၼ်ႇၽူင်းဢႃႈ။ ၶႂ်ႈၵၢပ်ႈမၢၼ်ႇၽူင်းၶႃႈ။ ဢိူဝ်ႈ ဢမ်ႇၵၢပ်ႈ ဢမ်ႇၸၢင်ႈႁိုဝ် ၵၢပ်ႈမၢၼ်ႇၽူင်းတႄႉ။ ဢေႃႈ။ ၵႃႈၶႂ်ႈၼႄၼၢင်းဢႃႈ။ ဢေႃႈ တေၼႄၼႃႈၽူင်း။ ဢေႃႈ။ ဢေႃႈၶႃႈ မႃးၶႃႈ ၶႃႈ တူၺ်းၵွၼ်ႇ။ မေႃႇတႅၼ်ႇဢီႈသင်ၶႃႈၼႃႇ။ ယႃႇပေၼေႃႈဝႃႈ။ မေႃႇတႅၼ်ႇဢီႈသင်ၶႃႈ။ ၼႃႇ မႃး ပူၵ်းပူၵ်းၼႆႉ ႁူႉမႃး။ ပူၵ်းပူၵ်း။ ဢိူဝ်ႈ။ ဢေႃႈ မႃးၶႃႈ တူၺ်းၶႃႈၼႃႇ။ မၼ်းၵေႃႈ ဢမ်ႇၶႂ်ႈႁတ်းၼႄ ပိူၼ်ႈလႆႈဝႆႉၼေႃႈ ယွၵ်ႇဢဝ်။ ဢေႃႈ လႆႈဢေႃႈ။ ဢေႃႈ လႆႈ ပီႈဢၢႆႈ ၼင်ႈပႂ်ႉၵမ်းၶႃႈၼႃႇ ၼင်ႈပႂ်ႉၵမ်းၶႃႈ။ ဢေႃႈ ၸုၵ်းပႂ်ႉၵေႃႈလႆႈယူႇ။ ဢေႃႈ ဢေႃႈ လႆႈဢေႃႈ။ ဢေႃႈ ပႃးၶၼ်ၼင်ႈၶႃႈလႄႈ။ ဢေႃႈ ဢေႃႈ။ ဢၢႆႈဝၼ်းၼွၵ်ႈ ၼုင်ႈၵူၼ်းတႆး ၶဝ်ႈမႃးၼႂ်းဝဵင်းႁေ လူဝ်ႇၶေႃႈငိုၼ်းၸၢႆႇၵၼ်ၼႆမႃး။ ယဝ်ႉ ဢၢႆႈၼွင်ႉၸႄႈ။ ဢေႃႈ တေယဝ်ႉၶႃႈ။ ဢေႃႈ။ လူဝ်ႇၸႂ်ႉၶႃႈ လူဝ်ႇၸႂ်ႉၶႃႈ။ လူဝ်ႇၸႂ်ႉၶႃႈ။ ၼႄႉမၢၼ်ႇၽူင်းၼႆႉၶႃႈ ၼႄႉၵေႃႈလႆႈ။ ၼႃႇၶႃႈ။ ပီႈဢၢႆႈ မႃးယဝ်ႉၵေႃႈလႆႈ ပီႈဢၢႆႈ။ ၶႃႈမႃးၼႄႉမၢၼ်ႇၽူင်း ဢီႈၼွင်ႉဝႃႈ တေၵၢပ်ႈမၢၼ်ႇၽူင်းဝႃႈ ၶႃႈဝႃႈၶႃႈ။ ဢိူဝ်ႈ ၵႃႈၼႆႉၼေႃႈ ၽူင်းၼႆႉ ၼုမ်ႇမႂ်ႇၼႆႉ လႃႇသေၼႃႇ။ ၼႆႉၼၼ်ႉၵွၼ်ႇၼေႃႈ။ ပီႈဢၢႆႈ မႃးၵၢပ်ႈမၢၼ်ႇၽူင်းဢႃႈ။ ဢမ်ႇၵၢပ်ႈ ၸႂ်ႈ ၵၢပ်ႈယၢင်ႇမၢၼ်ႇၽူင်း။ ၶႃႈမႃးၼႄႉၼႃႇ။ ဢေႃႈ မႃးၼႄႉမၢၼ်ႇၽူင်းဢႃႈ။ ဢေႃႈ ဢိူဝ်ႈ ပိူၼ်ႈထၢမ်တီႈလႂ်လႄႈ။ ပေႃးပီႈဢၢႆႈ ၵူႈသဵင်ႈမၢၼ်ႇၽူင်း ၵေႃႈ ႁတ်းတေႃႇတၵ်ႉၵၼ်ယဝ်ႉၼႃႇ။ ၵူႈသဵင်ႈၵၢင်ဢႃႈ။ ဢိူဝ်ႈ ၵူႈသဵင်ႈၵၢင် ၵေႃႈ ႁတ်းတေႃႇတၵ်ႉၵၼ်ယဝ်ႉၼႃႇ။ ၶႃႈ ဢမ်ႇပေႃးမေႃ။ ႁဵတ်းၼႆၵူၺ်း။ ၸၼ်ႉၸွမ်ၵေႃႈ ၼႆႉ ဢၼ် 10 တၼ်းၵေႃႈ မွင် ႁဵင်တၼ်းၵေႃႈ ဢမ်ႇလႆႈၶိုၼ်းၼႆႉ။ ပေႃးပီႈဢၢႆႈ တၵ်ႉမၢၼ်ႇ ၶႃႈပၼ် 5,000။ တၵ်ႉဢီႈသင်ဢႃႈ။ ပေႃးၶႃႈတၵ်ႉမၢၼ်ႇ ပီႈဢၢႆႈၵေႃႈ ပၼ်ၶႃႈၶိုၼ်း 5,000။ ႁဵတ်းၼႆၼႃႇ။ ၵေႃႉ 5,000 ၼႆၵေႃႈ။ ၵေႃႉ 5,000 ၼၼ်ႉၼႃႇ။ ၶႃႈယူႇဝၢၼ်ႈၼွၵ်ႈမႃးၵူၺ်း ၶႃႈဢမ်ႇမေႃယူႇ ၵမ်းၶႃႈသုမ်းငိုၼ်းယူႇ ၶႃႈလႆႈမႃး 3,000 ၵူၺ်းၼႃႇ ပီႈဢၢႆႈ။ ႁႃး မႅၼ်ႈၼေႃႈ ၵမ်းၼႆႉတႄႉ လိၵ်ႈလၢႆးၵေႃႈ သမ်ႉဝႃႈမေႃ တူင်ႇငႄႈတၢၼ်းၵေႃႈ ဢွၵ်ႇ လွၵ်းလွၵ်းၵေႃႈ လီလီ ၵမ်းၼႆႉတႄႉ ၶဝ်ႈမႃး ပီႈဢၢႆႈ ပေႃးၼၼ်။ ၶႃႈမီးငိုၼ်းဢေႇၼႃႇ ၶႃႈဢမ်ႇပေႃးမေႃ ၵမ်းၶႃႈဢမ်ႇမီးၵႃႈၶဝ်ႈသွႆးၵျေႃႇႁႂ်ႈယူႇ။ ၵႃႈၶဝ်ႈသွႆးၵျေႃႇၶႃႈယူႇၵမ်း။ ဢၼ်ၼႆႉလႄႈ ပေႃးၼၼ်ၵေႃႈ ပေႃးၶႃႈတၵ်ႉမၢၼ်ႇ ဢေႃႈ ပီႈဢၢႆႈပၼ်ၶႃႈ 1,000 ၼၼ်ႉၼႃႇ။ ပၼ် 1,000 ယဝ်ႉၼေႃႈ။ ပေႃးပီႈဢၢႆႈတၵ်ႉမၢၼ်ႇ ၶႃႈလႆႈပၼ် 5,000။ ဢေႃႈ။ ၽွမ်ႉ ဢဝ် ပေႃးၼႆ ၶႃႈလူဝ်ႇထၢမ်ပီႈဢၢႆႈတၢင်းဢေႃႈ လူဝ်ႇတၵ်ႉပီႈဢၢႆႈတၢင်းဢေႃႈ။ ၼၼ်ႉၼႃႇ။ ဢိူဝ်ႈ လႆႈၼႃႇ လႆႈၵႂႃႇ။ ၶႃႈဢမ်ႇပေႃးမေႃလႄႈ။ ပေႃးၼၼ်လႆႈၽွမ်ႉဢေႃႈ။ ၽွမ်ႉၵႃႈ ပေႃးဝႃႈၶႃႈတၵ်ႉပီႈဢၢႆႈ ပီႈဢၢႆႈဢမ်ႇတွပ်ႇလႆႈ။ ပီႈဢၢႆႈလႆႈပၼ်ၶႃႈ 5,000။ ဢိူဝ်ႈ ၼႆႉ 5,000 ၸမ်လႆႈၵမ်းလဵဝ်။ ဢိူဝ်ႈ ယဝ်ႉၵေႃႈ ၸၢႆႇပၼ်ပႃး ၵၢၼ်ၼႆႉ မၢၼ်ႇၽူင်းၶႃႈလႆႈၼႃႇ။ ဢိူဝ်ႈ လႆႈၵူၺ်း လႆႈ လႆႈ လႆႈ။ လႆႈၼႃႇ။ လႆႈ။ ဢိူဝ်ႈ ဢၼ်ၼႃႇ ဢိုင်ႇဢၢင်ႇဢူၵ်း ၽၢတ်ႇတူၵ်းၼႃႈၽၢၵ်ႇမၼ်းပဵၼ်ယၢင်ႇ။ ဢိုင်ႇဢၢင်ႇဢူၵ်း ၽၢတ်ႇ ဢိုင်ႇဢၢင်ႇဢူၵ်း ၽၢတ်ႇတူၵ်းပၼ်ၼႃႈၽၢၵ်ႇမၼ်းပဵၼ်ယၢင်ႇ။ ပဵၼ်ယၢင်ႇၼၼ်ႉမႃး။ ၽူႈၼႃႇဝႃႈ။ ဢမ်ႇၸႂ်ႈၶႃႈ။ ပႃ။ ဢမ်ႇၸႂ်ႈၶႃႈ။ ဢိုင်ႇဢၢင်ႇဝႃႈၼၼ်။ ဢမ်ႇၸႂ်ႈၶႃႈ။ ဢိုင်ႇဢၢင်ႇဢူၵ်း ၽၢတ်ႇတူၵ်းပၼ်ၼႃႈၽၢၵ်ႇမၼ်း။ ဢီႈသင်ၼၼ်ႉၼေႃႈ။ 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 လၢမ်းတူၺ်းလႄႈ လၢမ်းတူၺ်းလႄႈ။ ႁဵတ်းၼႆ ပီႈဢၢႆႈၶႃႈ ႁူႉပဵၼ်ဢီႈသင်ဢႃႈ။ ႁူႉတေႃႇၸိတ်ႉတဵဝ်ၼေႃႈ။ ဢိူဝ်ႈ ပီႈဢၢႆႈ ပဵၼ်ဢီႈသင်ဢႃႈ။ ႁူႉတဵဝ်ၵေႃႈ ဢၼ်လၢတ်ႈၵၼ်မိူဝ်ႈၵႆႈၼႆႉ တမ်းလိုမ်းၵႂၢမ်းၶႃႈၼႃႈ။ လိုမ်း လိုမ်း လိုမ်း။ ဢဝ်ဝႃႈၼၼ် 5,000 ၼႆႉ ပဵၼ်ၶွင်ၶႃႈၼေႃႈ။ ၸႂ်ႈ ၸႂ်ႈ ပဵၼ်တၢင်းပီႈဢၢႆႈဢဝ်ၼႃႈ။ ၸွမ်းၶွင်ၵၼ်လဵဝ် 5,000 ၼၼ်ႉလႄႈ။ ၸွမ်းၼႃႈ ၸွမ်း။ ပဵၼ်ယၢင်ႇ ၽူင်းၶႃႈ တွင်းပႆယဝ်ႉဢႆႈၼေႃႈ။ ယဝ်ႉၶႃႈ ယဝ်ႉၵေႃႈယဝ်ႉၶႃႈ။ ဢေႃႈ ယဝ်ႉၼေႃႈ။ ဢေႃႈ ပဵၼ်ယၢင်ႇဢႃႈ ပီႈဢၢႆႈ။ မိူဝ်ႈၼႆႉ မိူဝ်ႈၵႆႈ တမ်းလိုမ်းၵႂၢမ်းၼေႃႈ။ လိုမ်း ပဵၼ်ယၢင်ႇ။ တၢင်းၼႆႉ မၢၼ်ႇၽူင်းၵေႃႈ ပၼ်ႁဵၼ်းၼႃႈ။ ဢေႃႈ ၵမ်းၶႃႈ လႆႈပၼ်။ ဢိူဝ်ႈ။ ပဵၼ်ဢီႈသင်တႄႉတႄႉဢႃႈ ပီႈဢၢႆႈ ဢမ်ႇလၢတ်ႈၵၼ်ၼႃႇ။ ႁႃး။ ပဵၼ်ဢီႈသင်တႄႉတႄႉဢႃႈ။ ဢီႈသင်။ ဢၼ်မိူဝ်ႈၵႆႈ ပီႈဢၢႆႈထၢမ်ၶႃႈၼႆႉၵေႃႈ ၵိုင်းၵၢင်ႇ ဢီႈသင် ၵိုင်းၵၢင်ႇ ဢူဝ်း ၽႃႈတူပ်းၼမ်မၼ်းၼႃႇ။ ဢိူဝ်ႈ ပဵၼ်ဢီႈသင်တႄႉဢႃႈ ပီႈဢၢႆႈ။ ဢဝ်ဝႆႉၼႃႈႁဵင် ပီႈဢၢႆႈ ၶႃႈၵေႃႈဢမ်ႇႁူႉၵေႃႈ။ ဢမ်ႇႁူႉၵေႃႈ။ ဢၼ်ၼႆႉမိူဝ်းၼႃႇ သၢႆပႃးၵႃႈၼႄႉမၢၼ်ႇၽူင်းၼႆႉ။